ၵမ်းၼႆႉ တေၶႆႈၼႄပၼ်ထႅင်ႈ သိူၵ်ႈပိုၼ်းၸဝ်ႈသီႇဝလီႇ ၵပ်းဢုပၶုတ်ႉၼႆႉ ပဵၼ်ၵူႈၵၼ်။ ၸဝ်ႈသီႇဝလီႇၼႆႉၵေႃႈ မိူဝ်ႈယၢမ်းၼၼ်ႉ မိူဝ်ႈလၢႆသႅၼ်ၵမ်ႇၽႃႇပွၵ်ႈမႃးၼၼ်ႉ သမ်ႉလႆႈၵိူတ်ႇမႃးပဵၼ် ၸိူဝ်ႉၶိူဝ်းမုၵ်ႉသူဝ်း ၵူၼ်းႁႃၼိူဝ်ႉႁႃၼင် ႁႃသတ်းထိူၼ်ႇၵိၼ်ဝႃႈ။ ၵမ်းၼႆႉမႃးၼႆႉ မီးဢတႃႇမိူဝ်ႈၼိုင်ႈဝၼ်းၼိုင်ႈ မၼ်းၵေႃႈၵႂႃႇႁႃသတ်းထိူၼ်ႇသတ်းၶိူဝ်း ၵႂႃႇႁႃၼမ်ႉၽိုင်ႈတၢင်းၵိၼ်မႃးၼႆႉ လႆႈၼမ်ႉၽိုင်ႈမႃးပွၵ်ႇၼိုင်ႈ တင်းမၢၵ်ႇမႆႉမၢၵ်ႇတွၵ်ႇမႃး ပႆတၢင်းမႃးၸွမ်းၵၢင်တၢင်း သမ်ႉမႃးယႃး ပၸ်ႉၸေႇၵပုတ်ႉထႃႇ ၽြႃးဢွၼ်ႇၼႆႉ ၽြႃးပၸ်ႉၸေႇၵပုတ်ႉထႃႇၼၼ်ႉ မၼ်းၸင်ႇဢဝ်ပွၵ်ႇၼမ်ႉၽိုင်ႈမႃးလူႇတၢၼ်း ဢဝ်မွၵ်ႇဢဝ်မၢၵ်ႇမႃးလူႇတၢၼ်းသေ သူးတွင်း သူးတွင်းဢထိထၢၼ်ႇ လူၺ်ႈတေႇၸေႃးဢၼုၽေႃး ၵဝ်ၶႃႈလႆႈတၢၼ်းၼမ်ႉၽိုင်ႈၼႆႉ လႆႈတၢၼ်းမွၵ်ႇ မၢၵ်ႇမႆႉမၢၵ်ႇတွၵ်ႇၼႆႉၼႆႉ ႁႂ်ႈလႆႈပဵၼ်ၵုသူဝ်ႇဢၵျူဝ်းၵမ်ႉထႅမ်ၵဝ်ၶႃႈ ႁႂ်ႈလႆႈမီးသူးမီးလၢပ်ႈ ၵူႈၸၢတ်ႈၵူႈပၢၼ် ႁႂ်ႈလႆႈၸွတ်ႇတြႃး လႆႈပဵၼ်ရႁၼ်းတႃႇသေၵမ်းၼႆႉ သူးတွင်းၸိူင်ႉၼၼ်ၼႆၵေႃႈ တၢႆၵိူတ်ႇၸၢတ်ႈၼၼ်ႉ ၵေႃႈၵိူတ်ႇၼိူဝ်ၸၼ်ႉၽႃႉတႃႇဝတိင်ႇသႃႇ လွင်ႈလွင်ႈလႆလႆမႃးတိၵ်းတိၵ်း ၵိူတ်ႇၵိူတ်ႇတၢႆတၢႆမႃးတိၵ်းတိၵ်း လၢႆၸၢတ်ႈလၢႆၽဝ လၢႆသႅၼ်ၵမ်ႇၽႃႇပွၵ်ႈမႃး ထိုင်မႃးလၵ်ႉထၵ်ႉၽြႃးပဵၼ်ၸဝ်ႈၵေႃးတမၼႆႉၼႆႉ ၸဝ်ႈသီႇဝလီႇ ၸၢႆးသီႇဝလီႇၼၼ်ႉ မႃးၵိူတ်ႇယူႇၼႂ်းတွင်ႉၼၢင်းသုပဝႃႇသႃႇ။ ၼၢင်းသုပဝႃႇသႃႇ သမ်ႉပဵၼ်ၶိူဝ်းၶုၼ်ႁေႃၶမ်းသႃႇၵီႇဝၢင်ႇ ပဵၼ်ၸိူဝ်ႉၶိူဝ်းၸဝ်ႈၽြႃးပဵၼ်ၸဝ်ႈ ယူႇၼႂ်းမိူင်းၵပိလဝတ်ႉထု တီႈၼၼ်ႈ။ ၵမ်းၼႆႉမႃးၼႆႉ ၶဝ်ႈၼႂ်းတွင်ႉမႄႈ ယူႇၼႂ်းတွင်ႉမႄႈ သမ်ႉႁိုင်လိူဝ်ပိူၼ်ႈ။ ၸဝ်ႈသီႇဝလီႇ ယူႇၼႂ်းတွင်ႉမႄႈၼႆႉ 7 ပီ 7 ပီ 7 လိူၼ် 7 ဝၼ်း 7 ယၢမ်း ထႅင်ႈၵွၼ်ႇ ယူႇၼႂ်းတွင်ႉမႄႈၼၼ်ႉၼႃႇ။ ၵွပ်ႈပိူဝ်ႈမီးဝိပႃႇၵဝူတ်ႈဝႆႉ ၸၢတ်ႈၵွၼ်ႇပၢၼ်လိုၼ်း မိူဝ်ႈပဵၼ်ၶုၼ်ႁေႃၶမ်း ၸဝ်ႈမိူင်းပႃႇရႃႇၼသီႇ မိူဝ်ႈယၢမ်းၼၼ်ႉၼႆႉ သမ်ႉပိၵ်ႉဝၢၼ်ႈပိၵ်ႉမိူင်း ပၼ်ပိူၼ်ႈဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ 7 ဝၼ်းၵူၺ်း။ ႁႂ်ႈပိူၼ်ႈဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ လိုပ်ႈဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းသုၵ်ႉသၵ်ႉ။ ဝိပႃႇၵဝူတ်ႈဢၼ်ၼၼ်ႉ ၸင်ႇဝႃႈ ၸၢႆးသီႇဝလီႇ လႆႈယူႇၼႂ်းတွင်ႉမႄႈ ၼၢင်းသုပဝႃႇသႃႇၼၼ်ႉ ဢၼ်ပဵၼ်ၸိူဝ်ႉၶုၼ်ႁေႃၶမ်း မိူင်းသႃႇၵီႇၼၼ်ႉ 7 ပီ 7 လိူၼ် 7 ဝၼ်း ယဝ်ႉၵေႃႈ 7 ယၢမ်း ၸင်ႇၸႂ်ႉၸဝ်ႈၽူဝ်မၼ်း တွင်းပၢၼ်ႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ သူင်ႇမဵတ်ႉတႃႇမႃးၼႆၵေႃႈ ၸင်ႇၵိူတ်ႇလႆႈငၢႆႈငၢႆႈ လဵင်ႉလုၵ်ႈ။ ၽိူဝ်ႇလဵင်ႉလုၵ်ႈၼႆၵေႃႈ တၢင်ႇၸိုဝ်ႈဝႃႈ သီႇဝလီႇၵုမႃႇရ သီႇဝလီႇၵုမႃႇရ။ မိူဝ်ႈဢသၢၵ်ႈလဵၵ်ႉလဵၵ်ႉသေႇသေႇၼၼ်ႉ မိူဝ်ႈၵိူတ်ႇမႃးယဝ်ႉၼႆႉ ၽူၼ်ႁႃငိုၼ်းႁႃၶမ်းၵေႃႈ တူၵ်းယၢမ်းပဵၼ်ၽီပဵၼ်သၢင် ပဵၼ်ၵူၼ်းတင်းလၢႆၼႆႉၵေႃႈ ဢဝ်ငိုၼ်းဢဝ်ၶမ်း ဢဝ်ၵႅဝ်ႈသႅင် ဢုၵ်ႉၸႃႇယတၼႃႇ မႃးလူႇမႃးတၢၼ်း ပူၵ်းၵွင်ဝႆႉ။ ၵမ်းၼႆႉမႃး ၽိူဝ်ႇဢႃႇယုဢသၢၵ်ႈလႆႈ 7 ပီ မႃးၼႆႉ ၶႂ်ႈပူတ်ႇ ၶႂ်ႈပဵၼ်ၸဝ်ႈသၢင်ႇဢွၼ်ႇၼႆၵေႃႈ သမ်ႉဢဝ်ၵႂႃႇဢၢပ်ႈ ပေႃႈမႄႈၼႆႉ ဢဝ်ၵႂႃႇဢၢပ်ႈပၼ်ၸဝ်ႈသႃႇရိပုတ်ႉတရႃႇ။ မိူဝ်ႈထႃႁူဝ်ၼၼ်ႉ ထႃႁူဝ်ၶုၼ်ႁူဝ် ထႃႁူဝ်ပွၵ်ႈထီႉၼိုင်ႈ လႆႈပဵၼ်သေႃးတႃႇပၼ်ႇ၊ ပေႃးထႃႁူဝ်ပွၵ်ႈထီႉသွင် လႆႈပဵၼ်သၵိတႃႇၵၢမ်ႇ၊ ထႃႁူဝ်ပွၵ်ႈထီႉသၢမ် လႆႈပဵၼ်ဢၼႃႇၵၢမ်ႇ၊ ပေႃးထႃႁူဝ်ယဝ်ႉၼႆႉ လႆႈပဵၼ်ရႁၼ်းတႃႇၵမ်းလဵဝ် လႆႈပဵၼ်ၸဝ်ႈရႁၼ်းတႃႇ။ ယဝ်ႉၵေႃႈ ၵႂႃႇတုင်းသွမ်းၼႆႉၵေႃႈ မီးၸူၵ်ႈမီးလၢပ်ႈ ပိူၼ်ႈမႃးလူႇမႃးတၢၼ်းၼေႃႈ၊ မႃးလူႇမႃးတၢၼ်း ၽီသၢင်သတ်းၵူၼ်းၵႂႃႇတင်းလၢႆၼႆႉၵေႃႈ ပိူၼ်ႈလူႇပိူၼ်ႈတၢၼ်း ပိူၼ်ႈပူႇၸေႃႇ မီးသူးမီးလၢပ်ႈၼမ်ၼႃႇ ၸင်ႇပဵၼ်ၸဝ်ႈသီႇဝလီႇ သိုပ်ႇတၢမ်းလမ်းမႃး။ မုၼ်သုင်ၶမ်းၽြႃးပဵၼ်ၸဝ်ႈ ပေႃးတေၸႂ်ႉၵႂႃႇတၢင်းလႂ် ၵႂႃႇၼႂ်းထိူၼ်ႇၼႂ်းၶိူဝ်း မီးဝၢၼ်ႈမီးမိူင်းၵူၼ်းၼႆႉၵေႃႈ ထၢမ်ႁႃၸဝ်ႈသၢင်ႇသီႇဝလီႇ ၸွင်ႇမႃး။ ပေႃးၸဝ်ႈသၢင်ႇသီႇဝလီႇမႃးၼႆႉ ၵူၼ်းလူႇၵေႃႈ ၽီတေလူႇႁဝ်းယူႇၼႆ ၽြႃးပဵၼ်ၸဝ်ႈၵေႃႈ ယင်းလႆႈဢၵူဝ်း လႆႈပိုင်ႈလႆႈဢိင်ၸဝ်ႈသီႇဝလီႇ။ ၸိူင်ႉၼၼ်ၼႆႉ ၸဝ်ႈသီႇဝလီႇ မီးၸူၵ်ႈမီးသူးမီးလၢပ်ႈ မၼ်းၸဝ်ႈလႆႈပဵၼ်ရႁၼ်းတႃႇ မိူဝ်ႈဢသၢၵ်ႈလႆႈ 7 ပီ ၼႆၵေႃႈ လႆႈႁွတ်ႈၼိပ်ႉပၢၼ်ႇၵႂႃႇၼႆ ၶႆႈၼႄပၼ်သၢၵ်ႈသေႇၸႃႇတၵ ၶိူဝ်းၸဝ်ႈသီႇဝလီႇၵေႃႈ သုတ်းသဵင်ႈၵႃႈၼႆႉၼိုင်ႈ။ ၶႅၼ်းတေႃႈ သူးတွင်းဢထိတ်ႉထၢၼ်ႇၼႆႉ မီးသူးမီးလၢပ်ႈ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ႁႂ်ႈလႆႈသၢင်ႈၵုသူဝ်ႇပႃႇရမီႇ မိူၼ်ၸိူင်ႉၸဝ်ႈသီႇဝလီႇသေၵမ်း။ ဢၼ်ၼႆႉတွင်း